ၽဝတၼ်ႇႁႃႇ ဢမ်ႇယွၼ်းၼႃႇႁႃႉ။ တီႈလဵဝ်ၼႆႉ ၶၼ်ႇထႃႇႁႃႈပႃး တုၵ်ႉၶသၸ်ႉၸႃႇလႆႈယဝ်ႉၼႆ သမ်ႉမိူဝ်းယွၼ်းထႅင်ႈ ၶၼ်ႇထႃႇဢၼ်ၼိုင်ႈ ပေႃးၼႆ ၽႂ်ၸႂ်ႉယွၼ်း။ တၼ်ႇႁႃႇၸႂ်ႉယွၼ်း။ ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်း ၶႂ်ႈပဵၼ်သထေး ၶႂ်ႈပဵၼ်ႁေႃၶမ်း ၶႂ်ႈပဵၼ်ၵူၼ်း ၸိူင်ႉၼၼ်ၸိူင်ႉၼႆ ၶႂ်ႈပဵၼ်ယူႇတိၵ်းတိၵ်း ၶႂ်ႈပဵၼ်ၼႆႉ ပဵၼ်ၽႂ်။ တၼ်ႇႁႃႇ။ ယွၼ်းၵေႃႈပဵၼ်ၽႂ်။ ဢၼ်ၸႂ်ႉယွၼ်းၵေႃႈပဵၼ်ၽႂ်။ ႁဝ်းၵေႃႈၵမ်းၼႆႉ မီးၵူၺ်ႈလႄႈ ၶႅင်ႇယွမ်းမွၼ်ႇ လွင်ႈၵိၼ်ငိၼ်းလုၵ်ႈ မိူဝ်းသႂ်ႇဝၢၼ်ႇၼႆႉ တမ်းပၢၵ်ႇၼႃႈၽြႃးပဵၼ်ၸဝ်ႈ ယွၼ်းပဵၼ်ၽီ ယွၼ်းပဵၼ်ၵူၼ်း ယွၼ်းပဵၼ်သထေး ယွၼ်းပဵၼ်သၵျွႆႇ ယွၼ်းပဵၼ်ႁေႃၶမ်း ယွၼ်းႁၢင်ႈလီ ယွၼ်းသဵင်လီ ပေႃးမၼ်းပွၵ်ႈၼႆ ၽႅဝ်ၵေႃႈယွၼ်းသုင်၊ ပေႃးမၼ်းသုင်ၼႆ ၽႅဝ်ၵေႃႈယွၼ်းတႅမ်ႇ။ ၵူၺ်းဢၼ်လုၵ်ႈၵေႃႈ ယွၼ်းပဵၼ်မူတ်းမူတ်း တေပၼ်ၼႆ။ ပေႃးၽြႃးငိၼ်းတႄႉ ၵမ်ႉၸၢင်ႈဢီႈပၼ်မႂ်း ၵူၺ်းဢၼ်လုၵ်ႈၵေႃႈ ၵူၺ်းဢၼ်လုၵ်ႈၵေႃႈ မႃးယွၼ်းၵႃႈမီးၵႃႈယွၼ်း။ ၽီၵေႃႈဝႃႈ မႂ်းၶႂ်ႈပဵၼ်၊ သၢင်ၵေႃႈဝႃႈ မႂ်းၶႂ်ႈပဵၼ်၊ သထေးၵေႃႈဝႃႈ မႂ်းၶႂ်ႈပဵၼ်၊ ႁေႃၶမ်းၵေႃႈဝႃႈ မႂ်းၶႂ်ႈပဵၼ်၊ ၵူၺ်းလုၵ်ႈဝႆႉ။ မိူဝ်ႈၼၼ်ႉ ဢီႈသင်ၼႆ ၵႃႈတီႈၽြႃးလူင် မႁႃႇမျၢတ်ႈမုၼိ မႄႈမၢၼ်ႈၵွင်ႈ ယိပ်းဢဝ် မွၵ်ႇဢွၼ်ႇလူင်ႁေ တဵၼ်းဢွၼ်ႇလႅမ်ႁေ ၵေႃႈမိူဝ်းဝႆႈၽြႃးပဵၼ်ၸဝ်ႈ ဝႆႈ ၵႃႈမၼ်းမေႃၶွင်မၢၼ်ႈၼႆႉ မေႃၼႆႉၼွင်ႉၼေႃႈ။ ဢိတိပိ သေႃး ၽၵဝႃႇ ဢရႁင်ႇ ဢီႈသင်မႃး ဢီႈသင်ၵေႃႈ ဢမ်ႇႁူႉဝႃႈပဵၼ်။ ၵမ်းၼႆႉ မႄႈယၢင်းလူင်ၵေႃႉၼိုင်ႈ သမ်ႉပဵၼ်ၶရိတ်ႉသၢၼ်ႇ။ ၶရိတ်ႉသၢၼ်ႇ ႁူႉၸၵ်းႁိုဝ်။ ပဵၼ်ၶရိတ်ႉသၢၼ်ႇ သမ်ႉမႃးလႄႇ မႃးႁၼ်မႄႈမၢၼ်ႈ ဝႆႈၽြႃးႁႂ်ႈယွၼ်း ယိပ်းမွၵ်ႇၵၼ်ႁႂ်ႈယွၼ်း။ ဢၢႆႈလီၸူမ်းၼႆႉ လီၶွႆၼႆႉ မၼ်းမေႃယွၼ်းၼႆႉ လွင်ႈၵႂၢမ်းမၼ်း သဵင်ၶိုၼ်ႈသဵင်လွင်ႈ တၼ်ႇတႃႇရ ဝိတတုၵ်ႉၶ တေႃးမေႃးသၼ သဵင်ၶိုၼ်ႈယွၼ်း။ ၼၢႆးယၢင်းၼႆႉ မႃးထွမ်ႇ ယိင်ႈထွမ်ႇ ယိင်ႈလီထွမ်ႇ။ ဢၢႆႈၵဝ်ၵေႃႈ တေယွၼ်းၸိူင်ႉမၼ်းၵႂႃႇၼႆႉ သွင်ႇလူင်ၵႂႃႇ ၸွမ်းၸွမ်းတၢၼ်းၵမ်းၼႆႉ ၵေႃႈမိူဝ်းတီႈၸူးပိူၼ်ႈၶၢႆမွၵ်ႇ ၵႃႈပဵၼ်မွၵ်ႇၵႃႈဢဝ်သႂ်ႇ တဵမ်ၵွတ်ႇၵမ်းၼႆႉ ပလဝ်ႈၸႃႉလႄႈ ၶၼႃႈၶၼႃႈ ထူပ်းငိုၼ်းပၼ် ႁွပ်ႇလူင်းမႃး ႁွပ်ႇလူင်းမႃးၸူးၽြႃးပဵၼ်ၸဝ်ႈ မႁႃႇမျၢတ်ႈမုၼိ။ ၼၢႆးလႆႈယွၼ်းႁူတိၵ်းတိၵ်းၵေႃႈဝႃႈ မႃးထွမ်ႇ မၼ်းတေဝႃႈႁိုဝ်ၵေႃႈ မၼ်းၸၢင်ႈဝႃႈ တေဝႃႈႁိုဝ်ၵေႃႈ မၼ်းၸၢင်ႈဝႃႈ ၽြႃးပဵၼ်ၸဝ်ႈ တူၺ်းတူၺ်း သုင်ႇၽျႃႇလႃႇၼႃႇ။ ၶွင်ၼၢႆးမၢၼ်ႈယွၼ်းၼႆႉ ပဵၼ်ၽီၵေႃႈယွၼ်း ပဵၼ်ၵူၼ်းၵေႃႈယွၼ်း ပဵၼ်သထေးၵေႃႈယွၼ်း မၼ်းယွၼ်းပဵၼ်မူတ်းမူတ်းဢႃႈ။ ၼၢႆးယၢင်းၼႆႉ မေႃယွၼ်းၼင်ႇ ၸဵၼ်ႇၸႃႇႁႂ်ႈသုင်ႇၽျႃႇၼႃႇ မႁႃႇမျၢတ်ႈမုၼိဢိူၺ်း။ မိူၼ်ၼင်ႇၼၼ်ၼေႃႈ။ ၵူၺ်းလႆႈၶဵင်ႇလိူင်ႇဢွၼ်ႇၵွၼ်ႇသႂ်ႇၼေႃႈ။ မိူဝ်ႈတၢင်ႇၼႂ်းၶဵင်ႇၽြႃး မွၵ်ႇၸၼ်ႉၵူၼ်းႁႅင်းၶႄႇလႄႈ သမ်ႉဝႃႈလၢႆလၢႆဝၼ်းၵေႃႈ ႁူႉမဵၼ်တူႈ။ တေမႃးတူၺ်း ၶဝ်သွမ်းတေႃႇမႄႈၶဝ် လုၵ်ႉႁုင် တေမိူဝ်ႈၸဝ်ႉၸဝ်ႉၼၼ်ႉ လႃႈလႃႈမႃး ဢူႈၶွင် လုၵ်ႉမႃးတၢင်ႇမႅင်းၽွင်ႉတေႃႇ ၽြႃးတႄႉ ပႆႇတၼ်းသုမ်းမႅင်းၽွင်ႉ မႃးတၢပ်ႈပၼ်တၢင်း ၵမ်းၼႆႉ မၼ်းၼင်ႈႁႂ်ႈယွၼ်းဢဝ် ၵမ်းၼႆႉၼေႃႈ။ ပူႇထဝ်ႈၼၢႆးထဝ်ႈၶဝ်ယွၼ်း လုၵ်ႈဢွၼ်ႇၶဝ်တႄႉ လုၵ်ႉႁုင်တဵမ်ၸဝ်ႉဢႃႈ ၸေႇတၼႃႇလီယူႇ တီႈပိူၼ်ႈၶဝ်ႈမႆႈၽၵ်းမႆႈဢႃႈ။ ပူႇထဝ်ႈၼၢႆးထဝ်ႈ လုၵ်ႈလႃႈလႃႈ မႅင်းၽွင်ႉပေႃးတွမ် သွင်ႇသွင်ႇၶဝ်ႈ ပေႃးၵတ်းယဵၼ်ယဵၼ် သမ်ႉႁဵတ်းမႃးယွၼ်းပဵၼ်ၽီပဵၼ်ၵူၼ်း ပဵၼ်သတ်းပဵၼ်သၢင် ပဵၼ် ၸင်ႇတေဢၢပ်ႈလႆႈဢႃႈ ႁႃႉ ဢၼ်ၼၼ်ႉယွၼ်းၼႃႇ ၸင်ႇတေဢၢပ်ႈလႆႈ။ တေႃႇသေတၼႃႇ သတ်ႉတႃႇတြႃးႁဝ်း တေဢမ်ႇတဵမ်ထူၼ်ႈ ဝူတ်ႈတြႃးၵူၼ်းထဝ်ႈ ပေႃးလုၵ်ႉမႃးၵေႃႈ လူဝ်ႇတၢင်ႇသွမ်းတေႃႇ ၸႂ်ႈဢမ်ႇၸႂ်ႈႁူႉ။ ၵမ်ႈၽွင်ႈ သမ်ႉပႆႇမေႃၵႂၢမ်းတၢင်ႇသွမ်းတေႃႇၼၼ်ႉသမ်ႉ ၸဝ်ႈမၵ်ႉဢၼ်လႂ်ၵေႃႈ တူၺ်းႁႂ်ႈသုင်းလႃႈ။ ၶဝ်ႈၵေႃႈမီး ၼမ်ႉၵေႃႈမီး ၵူၺ်ႈၵေႃႈမီး။ ၼႆဝႃႈ ယွၼ်ႉဢီႈသင်လႃႇ ၼႆႉ လူႇလႄႈၽိတ်းဢမ်ႇၸႂ်ႈ လူႇလႄႈၽိတ်းဢမ်ႇၸႂ်ႈ ၶႂ်ႈလူႇဢီႈသင်လူႇ လူႇမွၵ်ႇယိင်ႈလူင်ၵေႃႈ ပေႃးႁဝ်းမေႃယွၼ်းၼႆႉ လႆႈဢႃႈ၊ ဢမ်ႇလႆႈ ဢမ်ႇၸႂ်ႈၵေႃႈ လႆႈဢႃႈ။ ၵူၺ်းၵႃႈ ႁဝ်းမႃးယွၼ်းၶၼ်ႇထႃႇတုၵ်ႉၶ ဢွၼ်ၵၼ်ယွၼ်းၶၼ်ႇထႃႇတုၵ်ႉၶၼႆႉ မိူၵ်ႈၶႃႈ မိူၵ်ႈၶႃႈ မိူၵ်ႈဝႃႈ ပိူၼ်ႈဝႃႈပဵၼ်ၵူၼ်းမိူၵ်ႈ။ ၶၼ်ႇထႃႇငႃးပႃး တုၵ်ႉၶတိတ်ႉသႃႇ၊ ရုပ်ႈၼၢမ်ႇတြႃး တုၵ်ႉၶတိတ်ႉသႃႇ၊ ၶၼ်ႇထႃႇၽီ ၶၼ်ႇထႃႇၵူၼ်း ၶၼ်ႇထႃႇသတ်း ၶၼ်ႇထႃႇသင်ၼႆႉ ပဵၼ်တုၵ်ႉၶတိတ်ႉသႃႇ မူတ်းမူတ်းသဵင်ႈသဵင်ႈ။ ၵိူတ်ႇထဝ်ႈပဵၼ်တၢႆ ၵိူတ်ႇထဝ်ႈပဵၼ်တၢႆ ပၼ်ႇယူႇၼႂ်းသင်ႇသႃႇရႃႇ ပတိၸ်ႉၸသမုပ်ႉပၢတ်ႈလူင်ၼႆႉ ပၼ်ႇတိၵ်းတိၵ်းၶႃႈ။ ႁႃတၢင်းဢွၵ်ႇ ပေႃးမႃးယဝ်ႉ ၵွႆပၢႆမၼ်းၼႃႇ ပေႃးၼႆ ၼိပ်ႉပၢၼ်ႇၼ ပိတ်ႉၸယေႃး ႁေႃးတု။ ၼိပ်ႉပၢၼ်ႇၼႆႉ ႁဵတ်းပဵၼ်ထီးၵူၺ်း ၸႂ်ႈ ပဵၼ်ထီးၵွင်းမူးဢႃႈ ဢဝ်တၢင်ႇထီးၵူၺ်း ၸင်ႇတွၼ်ႈၶိုၼ်ႈၽႅဝ်ဢေႃႈပေႃႈ။ ပၼ်ႇယူႇၸွမ်းငဝ်းၼႆႉၵူၺ်းႁိုဝ် ထီးၼႆႉၽႅဝ် မိူဝ်ႈတၢင်ႇတႄႉတၢင်ႇဢဝ် တၢင်ႇထီးၵွင်းမူး ပေႃးလိူင်ၵိုၼ်းၵိုၼ်း သိင်ႇတီႈယဝ်ႉဝႃႈ ပေႃးၼႆ တေမႃးယူႇၸွမ်းဝၢင်းၼႆႉ ပၼ်ႇယူႇၸိူင်ႉၼႆ သင်ၸိူဝ်ႉဝႃႈ မႃးၸွၼ်ႈပၼ်တင်းၶႅၼ်းၼႃႇ ယႃႇ ယူႇယႃႇပေႃးပဵင်းႁူဝ်ၶဝ်ႇ ၵွင်းမူးၵေႃႈ ႁဝ်းတုမ်ႇတုမ်လႃႈ ၼေႃႈ။ ၼႆႉၵေႃႈ မိူၼ်ၼင်ႇယဝ်ႉ ယွၼ်းၼိပ်ႉပၢၼ်ႇ ယွၼ်းၼိပ်ႉပၢၼ်ႇ ၵွႆပၢႆမႃး ဢမ်ႇၸၢင်ႈႁဵတ်းသင် ၼိပ်ႉပၢၼ်ႇၼႃႇ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ မၼ်းၸၢင်ႈၶုပ်းဝႆႉသၢမ်ၵမ်းၼႃႇ ဢမ်ႇၸၢင်ႈၵွႆပၢႆ ဢမ်ႇၸၢင်ႈသုတ်း။ ၼိပ်ႉပၢၼ်ႇၼ ပိတ်ႉၸယေႃး ႁေႃးတု။ ၵၢၼ်ၼိပ်ႉပၢၼ်ႇ တေဢမ်ႇႁဵတ်းၼႆ တေၽႅဝ်လႆႈၼိပ်ႉပၢၼ်ႇ ဢမ်ႇၽႅဝ်လႆႈၼေႃႈ။ ၵႃႈတီႈၼၼ်ႈၼၼ်ႉ ၼႄဝႆႉ ၼႄဝႆႉ တၢင်းဢွၵ်ႇ ပတိၸ်ႉၸသမုပ်ႉပၢတ်ႈၼႆႉ ၼႄဝႆႉ ၼႄဢႃႈ။ တၢင်းဢွၵ်ႇမၼ်း ႁဝ်းသမ်ႉမႃးၵုမ်ႇၸွမ်းတၢင်းလႄႇ တိၵ်းတိၵ်း ၸင်ႇႁႂ်ႈတေဢွၵ်ႇလႆႈ ဢမ်ႇဢွၵ်ႇလႆႈၼႆႉ ဢမ်ႇဢွၵ်ႇလႆႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆ ပေႃးဢမ်ႇႁူႉၸၵ်း ပတိၸ်ႉၸသမုပ်ႉပၢတ်ႈၼႆႉ မေႃႁူႉတၢင်းဢွၵ်ႇမၼ်းၼႃႇ။ ဢၼ်ၼႆႉမေႃႁူႉ မေႃႁူႉ။ ၵွပ်ႈပိူဝ်ႈၸိူင်ႉၼၼ် သွၼ်ၼႆႉ သွၼ်ပတိၸ်ႉၸသမုပ်ႉပၢတ်ႈ ဢွၼ်ၵၼ်သွၼ်။ ပေႃးသွၼ်ဢဝ် ပေႃးၼႆ မၼ်းတေမေႃဢွၵ်ႇမႃးၼေႃႈ။ ဝၼ်းလဵဝ်သွၼ်ဢမ်ႇယဝ်ႉလႆႈၼႆႉ ၼေႃႈ။ မိူဝ်ႈၼႆႉ ယဝ်ႉသွင်ဢၼ်ၼႆႉၵေႃႈယဝ်ႉ ၼေႃႈ။ ယဝ်ႉသွင်ဢၼ်ၼႆႉၵေႃႈယဝ်ႉ ယဝ်ႉၵူၺ်းလႃႈ ၶႅင်ႇလႄႈ ၶဝ်ႈသွမ်းတေႃႇ မႅင်းၽွင်ႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢေႃႈ ဢဝိၸ်ႉၸႃႇ ဢၼ်ဝႃႈၼၼ်ႉ ႁူႉၸၵ်းဢဝ်ႁိုဝ်။ ပေႃးႁဝ်းထွမ်ႇတြႃး ဝႃႈၼႆ ပွင်ႇမႃးလႅင်းမႃးႁႃႉ၊ ပွင်ႇမႃးလႅင်းမႃး ပိူၼ်ႈႁွင်ႉႁင် ဝိၸ်ႉၸႃႇ။ ဝိၸ်ႉၸႃႇ ဢၼ်ဝႃႈၼၼ်ႉ ဢလဵၼ်းယဝ်ႇၼႆႉ လႅင်းမႃး ပၢင်ႇမႃး လႅင်းမႃး ပွင်ႇၸႂ်မႃး။ ဢေႃႈ တုၵ်ႉၶသဵတ်ႈၸႃႇ ပဵၼ်ၼႆၼႆ၊ တုၵ်ႉၶသဵတ်ႈၸႃႇ ပဵၼ်ၼႆၼႆၼႆႉ မူႇႁႃႉ ပွင်ႇၸႂ်မႃး။ ၼၼ်ႉပိူၼ်ႈဝႃႈ လႅင်းႁႃႉ လပ်းသိင်ႇႁႃႉ။ ပေႃးဢမ်ႇႁူႉ ပေႃးၼႆ လပ်းသိင်ႇႁႃႉ လႅင်းႁႃႉ။ ၵမ်းၼႆႉ လႅင်းမႃးဢိတ်းၼိုင်ႈႁိုဝ်။ ၵမ်းၼႆႉၼႆႉ ပူႇယွၼ်းၸႃး ၼၢႆးယွၼ်းၸႃး ပေႃးၼႆ ယွၼ်းပဵၼ်ၽီပဵၼ်ၵူၼ်း ပေႃးၼႆ ၽႂ်ၸႂ်ႉယွၼ်း။ ၼႆႉ ၽဵဝ်ႈလႆႈႁႃႉ ၵမ်းၼႆႉ တေလႆႈၶႂ်ႈယွၼ်းဝႃႈ။ ပေႃးယွၼ်းပဵၼ်ၽီၵေႃႈ ၶၼ်ႇထႃႇၽီဢမ်ႇလႆႈႁႃႉ။ ပေႃးလႆႈၶၼ်ႇထႃႇၽီၵေႃႈ ဢမ်ႇလႆႈတုၵ်ႉၶႁႃႉ။ ၵမ်ႈၽွင်ႈသမ်ႉပၢႆႈဝၢင်း ၵဝ်တႄႉၵမ်ႇၵႂႃႇလႂ် ၵဝ် ပေႃးၵဝ်တၢႆပေႃးၼႆ လုၵ်ႈယိင်းၵဝ်ႁၵ်ႉၵဝ် ၵဝ်တေၶိုၼ်းမႃးၵိူတ်ႇတီႈလုၵ်ႈယိင်းၵဝ်ၼႆ ၸၢင်ႈၵႂႃႇၵႆၼႃႇ၊ ၸၢင်ႈၵႂႃႇၵႆ ၵႂႃႇဝႃႈၼိပ်ႉပၢၼ်ႇ ၵႂႃႇလူင် ၸိူင်ႉၼၼ် တင်းၶႅၼ်းၶႅၼ်းဢိတ်းၼိုင်ႈၼႃႇ။ ဝူဝ်းမႄႈယွႆႈ မီးတြႃး ၸင်ႇဝူဝ်းႁဝ်းမႃး လွၼ်ႉၸိူင်ႉၼႆ မႃး ၵႂႃႇႁႃလႄႈ ဝၼ်းလႂ်ၵေႃႈ ၵႂႃႇႁႃလႄႈ ပေႃးထိုင်ၶိင်ႇမႃး လူဝ်ႇလဵင်ႉဝူဝ်း လူဝ်ႇတူၺ်းဝူဝ်း လူဝ်ႇလုမ်းလႃးဝူဝ်း တိၵ်းတိၵ်းၼႆ ဢုပတၢၼ်ႇၼႆႉၵေႃႈ မီးၵႃႈလႂ်။ ပေႃးတေတၢႆမႃး သမ်ႉပေႃးတေတၢႆ ဝူဝ်းဢဝ်မႃးႁႃႉ ၸႂ်မီးၵႃႈလႂ်၊ ဢုပတၢၼ်ႇမီးၵႃႈလႂ်။ မိူဝ်ႈတိုၵ်ႉၶုၵ်းၸႂ်လႆႈဝူဝ်းမႃးႁႃႉ ဢမ်ႇမႃးၼႆ ဢဝ်ၸႂ်ၵႃႈၼႆႉၶၢတ်ႇ ဝႃႈၼႆ ဢုပတၢၼ်ႇၵႂႃႇၵႃႈလႂ်၊ လုၵ်ႉၼိူဝ်ႁိူၼ်းၵႂႃႇၵႃႈလႂ်၊ ၵႂႃႇၵႆဢႃႈ၊ လုၵ်ႉၼိူဝ်ႁိူၼ်းႁေ ၵႂႃႇတလၢၼ်ႇ လီၵႂႃႇ။ ၼႆႉ ဢီႈသင်ပေႃးၼႆ တၼ်ႇႁႃႇ ဢုပတၢၼ်ႇ ဝၢင်း ၸပ်းၵၼ်ၼႃႇ။ ပေႃးတၼ်ႇႁႃႇမိူဝ်ႈၸဵတ်းၵေႃႈ ဢုပတၢၼ်ႇၶဵၼ်းၽွတ်ႈႁႃႉ။ ဢုပတၢၼ်ႇၶဵၼ်းၽွတ်ႈ ဢၼ်ဝႃႈၼၼ်ႉ မၼ်းငၢႆႈငၢႆႈ မၼ်းၸႂ်ႈ မၼ်းၼမ်တဝ်ႈၽွတ်ႈ ၸႂ်ႈဝႆႉ မၼ်းၸႂ်ႈ မၼ်းၼမ်တဝ်ႈၽွတ်ႈ။ ဢုပတၢၼ်ႇၽွတ်ႈၼႆႉ လီၵူဝ်ပိူၼ်ႈၼႃႇၼေႃႈ။ ၽွတ်ႈၵႃႈလႂ်ၵေႃႈ ၵႂႃႇၵႃႈၼၼ်ႉႁႃႉၼႆႉ ၵႂႃႇၵႃႈၼၼ်ႉၼႃႇ။ ၸင်ႇဝႃႈ ပေႃးႁဝ်းဢမ်ႇမီးတြႃးၼႆ ဢမ်ႇမေႃမၢတ်ႈမေႃတူၺ်း ပေႃးၼႆၼႆႉ ၸႂ်ၼႆႉ ၵမ်းမႃးၵႂႃႇတူၺ်းၵၼ်ၼႆႉ ၵမ်းမႃးၵႂႃႇတူၺ်းၵၼ်ၼႆႉ တေတၢႆယဝ်ႉ ယႃႇၸိုဝ်ႈဝႃႈ ဢၼ်ၼႆႉပႆႇမႃး ၵေႃႉၼႆႉပႆႇမႃး ဢၼ်ၼၼ်ႉပႆႇမႃး ၵမ်းမႃးသဵင်မူ ၵမ်းမႃးသဵင်မႃ သဵင်ႁႃႉ ၵမ်းမႃးသဵင်ဝူဝ်း ဝူဝ်းဢဝ်မႃးမူတ်းႁႃႉ ၵႂၢႆးဢဝ်မႃးမူတ်းႁႃႉ။ မိူဝ်ႈၸိူင်ႉၼၼ်ၼၼ်ႉ ပေႃးၼႆ ၽၢပ်ႈပေႃးၼႆ ၵႃႈၼႆႉ ၶၢတ်ႇပုတ်းပႅတ်ႈယဝ်ႉ ပေႃးၼႆၸိုင် ၵႂႃႇၵႃႈလႂ် ၵႂႃႇယဝ်ႉ ၸိူင်ႉၼၼ် ၼိပ်ႉပၢၼ်ႇ ၸႃႇမၵႃႇယ မိူင်းၽီ ၸႃႇမၵႃႇယ ၵမ်းၼႆႉ သမ်ႉဝႃႈ ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပိတ်ႉၸေးၵဝ် မီးလႄႈ ပဵၼ်ၼၼ် မီးၼႆ ပေႃးၼႆၸိုင် တိတ်ႉထိလူင်ၼၼ်ႉ မႃးယဝ်ႉ ပေႃးၼႆၼႆႉ ပေႃးၶၢတ်ႇၵၼ်ၼႆ ပေႃးၼႆ တိတ်ႉထိလူင်ၼၼ်ႉ ဢဝ်ၵႂႃႇၵႃႈလႂ် ဢဝ်ၵႂႃႇငရၢႆး ၼေႃႈ။ ၸိူဝ်းၼႆႉၼႆႉ ၸိူဝ်းၼႆႉၼႆႉ ႁဵတ်းၵၢၼ်တြႃးၼၼ်ႉ ႁဵတ်းၵၢၼ်သင်ဝႃႈၼႆ သွၼ်တၢႆ သွၼ်ဢီႈသင် သွၼ်တၢႆ ပေႃးဢမ်ႇမေႃတၢႆ ၵႂႃႇငရၢႆး ပေႃးဢမ်ႇမေႃတၢႆ ပဵၼ်ပိၵ်ႉတႃႇ ပေႃးဢမ်ႇမေႃတၢႆ ၵႂႃႇပဵၼ်ဝူဝ်းၵႂၢႆး လီၵူဝ်ဢႃႈ။ သင်ဝႃႈမႃးပဵၼ်ၽီပဵၼ်ၵူၼ်း ၶႅၼ်းဢိတ်းၼိုင်ႈ မၼ်းႁူႉၵႂၢမ်း ၵႂႃႇပဵၼ်ၸၢၼ်ႈၼၼ်ႉၼၼ်ႉ ၸင်ႇတေၶႅၼ်းႁိုဝ်ၼၼ်ႉ တွႃႇပီႈဢဝ် ပေႃးဝႃႈၵႂႃႇငရၢႆး ပေႃးၼႆ မိူဝ်ႈဝႃးၼၼ်ႉ လၢတ်ႈဝႆႉ ပထမသၢင်ႈ ငရၢႆး ဢသၢၵ်ႈတၢၼ်းမၼ်း ယူႇၵႃႈႁိုဝ် 6 သွင် မၼ်းၸႂ်ႈသွင်မၢၵ်ႇၶိူဝ်သူမ်ႈသေ 60,000 ၼေႃႈ ယူႇသမ်ႉမႃး 6 သွင် ဢၼ်ၵေႃႈလႆႈ တႄႉ 60,000 60,000 60,000 60,000 ဝၼ်းၼႃႇ 60,000 ပီဢႃႈ ၸဵဝ်းဝႃႈၼၢၼ်းၼႃႇ ႁဝ်းသမ်ႉမႃး ဢသၢၵ်ႈႁဝ်းယဝ်ႉ သမ်ႉမီးၵႃႈႁိုဝ် 60 ပီ 70 ပီ 100 ပီ ၸႂ်ႈၼႆၼႃႇ။ ၵဝ်ၼႆႉ ဢသၢၵ်ႈယႂ်ႇပိူၼ်ႈၼႃႇ 100 ပီ ၸမ်ၼေႃႈ။ ပေႃးဢမ်ႇႁဵတ်းၵၢၼ်လီ ပေႃးၼႆၼႆႉ တေယၢဝ်းႁဵတ်းၼႆ ၸင်ႇၶႂ်ႈလႆႈဢၼ်ယၢဝ်းႁဵတ်းၼႆ 60,000 ပီ ၸင်ႇၶႂ်ႈလႆႈ။ ပေႃးဢမ်ႇၶႂ်ႈလႆႈ ၽိုၵ်းတိတ်ႉထိၼၼ်ႉၼႃႇ ၼေႃႈ။ ပေႃးဢမ်ႇၽိုၵ်းလႆႈတိတ်ႉထိ ပေႃးၼႆ တေလႆႈၵႂႃႇယူႇၵႃႈႁိုဝ် 60,000 ပီ။ ပေႃးၽိုၵ်းလႆႈတိတ်ႉထိႁေ တၢႆၵႂႃႇ ပေႃးၼႆ ၵႃႈၼၼ်ႉၵေႃႈ 60,000 ပီၵေႃႈ မိူင်းၽီၼၼ်ႉ ၼေႃႈ။ ဢသၢၵ်ႈၵေႃႈ 60,000 ၵေႃႈ ၸင်ႇမိူၼ်ၵၼ်ႁိုဝ်။ 60,000 ၶၢမ်ႇတုၵ်ႉၶ 60,000 ၸၢမ်ႇၸီးၸိမ်ႇ ၸင်ႇမိူၼ်ၵၼ်ႁိုဝ်။ ၸင်ႇမေႃလိူၵ်ႈႁိုဝ်။ ပေႃးၽိုၵ်းတိတ်ႉထိႁေလႄႈ တိတ်ႉထိႁဝ်းထွတ်ႇထူၺ်ႈလႆႈယဝ်ႉ ပေႃးၼႆၸိုင် ငရၢႆးဢမ်ႇၵႂႃႇ မၼ်းၼႆဢႃႈ။ ပေႃးႁူႉၸၵ်းပတိၸ်ႉၸသမုပ်ႉပၢတ်ႈၵေႃႈ တိတ်ႉထိဢမ်ႇၽိုၵ်းလႆႈဢႃႈ၊ ၽိုၵ်းလႆႈဢႃႈ။ ပေႃးဢမ်ႇႁူႉၸၵ်းပတိၸ်ႉၸသမုပ်ႉပၢတ်ႈ ပေႃးၼႆ ၸင်ႇတေမေႃၽိုၵ်းတိတ်ႉထိ။ ပေႃးဢမ်ႇမေႃၽိုၵ်းတိတ်ႉထိ ပေႃးၼႆ 60,000 ပီၼႆႉ တေလႆႈၵႂႃႇ ၼေႃႈ။ 60,000 ပီၼႆႉ တေလႆႈၵႂႃႇယဝ်ႉ ပေႃးၼႆၼႆႉ ဢရိမဵတ်ႉတေယႃႉၼႆႉ တေထူပ်းဢဝ်ႁႃႉ၊ ဢမ်ႇထူပ်းယဝ်ႉ။ ပုင်ႇတႅင်ႇ ပၢၵ်ႇသူႇ ႁဵင်သူႇ သႅၼ်သူႇၵေႃႈ ဢမ်ႇၺႃးယဝ်ႉ။ 60,000 ပီ လႃႈလီႈၵေႃႈ ဢမ်ႇၸႂ်ႈ။ သမ်ႉတေဝႃႈၵႃႈႁိုဝ် 500 ၸၢတ်ႈ ယိင်ႈၸၢတ်ႈသမ်ႉ 60,000 ပီ ဝႃႈၼႆ ယၢဝ်းဝႃႈ ယၢဝ်းဝႃႈ။ တီႈလဵဝ်ၼႆႉ ပႆႇတၢႆၼေႃႈ။ တူဝ်ပႆႇတၢႆၼႆႉ လူဝ်ႇတႅပ်းႁႃႉ လူဝ်ႇတႅပ်းႁႃႉ။ တင်းတိုၵ်ႉဝႃႈ ပႆႇတူဝ်ပႆႇတၼ်း လူဝ်ႇႁဵတ်းၼၼ်ႉ လူဝ်ႇႁဵတ်းၼႆႉ ၸိူင်ႉၼၼ်ၸိူင်ႉၼႆ။ ႁဵတ်းဢႃႈ ႁဵတ်း ႁဵတ်း ၼေႃႈ။ ပေႃးၶႂ်ႈယူႇ 60,000 ပီၵေႃႈ ႁဵတ်းဢႃႈ လႆႈဢႃႈ။